ဢၢႆႈၸွႆႉၶၢႆမွၼ်း သႂ်ႇၺၢၼ်ႇၵၼ် ၶိုင်လႅၼ်ဢဝ်ငိုၼ်းပီႈလမ်ႁဝ်းထႅင်ႈယဝ်ႉႁေး။ ၼမ်ႉမၼ်းၵႃႈၼႆႉ မႂ်းၵေႃႈႁူႉၼႃႇ ဢၢႆႈလမ်ဢၢႆႈ။ ႁိုဝ်ၵေႃႈ မႂ်းတိုၼ်းႁူႉလူးၼႃႇ ၺၢၼ်ႇႁၢႆးမွၼ်း မၼ်းတိုၼ်းလႆႈၵိၼ်တႃႇသေႇဢၢႆႈ။ ႁဝ်း ဢၢႆႈၸွႆႉၶၢႆမွၼ်း ၶိုင်လႅၼ်ဢဝ်ငိုၼ်းပိူၼ်ႈထႅင်ႈယဝ်ႉႁေး။ ပီႈလမ် ပီႈလမ် တမ်ႈပႆႇမီးၸူႉယဝ်ႉ တမ်ႈပႆႇမီးမဵဝ်းယဝ်ႉၼႃႇ ပေႃးမီးမဵဝ်းၼႃႇ ဢဝ်ဝူဝ်းထူဝ်းၼွင်ႉဝႃႈ ပႆႇထူဝ်းမႃးႁႃၼွင်ႉလႆႈ 24 ၸူဝ်ႈမူင်းၼႃႇ။ ပီႈလမ် ယႃႇပေလိုမ်းထူဝ်းမႃးၼႃႇ ယႃႇပေလိုမ်းထူဝ်းမႃး ယႃႇပေလိုမ်းထူဝ်းမႃးႁႃၼွင်ႉၼႃႇ။ မႂ်းၵေႃႈမေႃၶိုင်လၢႆးၼႃႇတႄႉၼေႃႈ ၽၢႆႇလႅၼ်ၵိၼ်ငိုၼ်းပိူၼ်ႈၼႆႉ ဢေးမွၼ်း။ ဢူဝ်ႇၶေႇ လွႆး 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 ၵမ်းပီႈလမ်သူတေထူဝ်းႁႃလႄႈၼႃႇ။ တိူမ်းယဝ်ႉ တိူမ်းယဝ်ႉ ပီႈသၢဝ်ၼၼ်ႉၼႃႇ တူၺ်းတွင်ႇႁၼ်ၼႆႉ တွင်ႇႁၼ်ၼႆႉ ၵႃႈႁိုဝ်ၼႆႉ 1000 ဢၼ်ဝႃႈၼႆႉ ဢဝ်မႃး ဢဝ်မႃးငိုၼ်းၼႃႇ။ 1000 ၼႆႉ ပီႈသၢဝ် ပီႈသၢဝ် မႃး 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 ငိုၼ်း ယႃႇလၢတ်ႈၼမ် ယႃႇလၢတ်ႈၼမ်။ ပိူၼ်ႈပေႃးလၢတ်ႈၼမ်လူး လူဝ်ႇၸၢႆႇၵမ်းလဵဝ်ၵႃႈ ငိုၼ်းၼႆႉ မေႃတိူမ်းယဝ်ႉလူး သႂ်ႇယဝ်ႉလူး ၼမ်ႉမၼ်းမေႃလူး တဵမ်တဵမ်ဢဝ်ၼၼ်ႉ။ လူဝ်ႇ ဢၢႆႈၸွႆႉၼႆႉ ၸႂ်လၢႆးၼေႃႈၼႃႇ။ ပီႈလမ်ၼႆႉ လႆႈပႆႇႁူႉတူဝ် ၶီႇလူတ်ႉၶိူင်ႈမႃးၼႆႉ သွင်ႇလူင်းဢွၵ်ႇမိူဝ်းၵႂႃႇပႅတ်ႈယဝ်ႉႁေး။ လူဝ်ႇ ပႆတူၺ်း ၼမ်ႉမၼ်းတေမူတ်းတီႈလႂ်ၼၼ်ႉၵွၼ်ႇၼေႃႈ။ ပႆႇႁူႉတူဝ်ၼေႃႈ ဢၢႆႈၸွႆႉၼႆႉ ၶိုင်လၵ်ႉလဵင်ႉ ၶိုင်လႅၼ်ၵိၼ်ငိုၼ်း ပီႈလမ်ႁဝ်းၼႆႉ ပီႈလမ်ပႆႇႁူႉတူဝ်ၼႆႉ။ လူဝ်ႇ ဢၢႆႈၸွႆႉ ၸွမ်းငွၵ်ႈတူၺ်း။ မိူဝ်း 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 ၸႂ်ႈ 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 ႁဵတ်းၼႆၵေႃႈလႆႈ မၼ်းၵႃႈၼႃႇ ႁဵတ်းႁိုဝ်ၵေႃႈ မၼ်းတိုၼ်းဢမ်ႇႁူႉ။ ၵႂႃႇငိုၼ်းတီႈပီႈၸွႆႉၵႃႈ ၵမ်းၼႆႉတႄႉ လူဝ်ႇ ဢၢႆႈလမ်မိူဝ်းလူး ၵႂႃႇငိုၼ်းတီႈပီႈၸွႆႉၵႃႈ။ ဢူဝ်ႇၶေႇ ဢူဝ်ႇၶေႇ မႃး မႃး မႃးလႄႈ မၼ်းမိူဝ်းဝႃႈ မၼ်းမိူဝ်း ၶီႇလူတ်ႉမိူဝ်းဝႃႈ။ ဢေႃႈ မၼ်းမိတ်ႈလူတ်ႉမိူဝ်းဝႃႈ မႃး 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 ပၼ်လႄႈ ၼွၼ်းၼႆႉ ၼွၼ်းၼႃႇ မႃး ၵမ်းၼႆႉၵေႃႈ ပေႃးဝႃႈ 200 ၵေႃႈလႆႈဝႃႈ လႄႈၼၼ်ႉ ပီႈၸွႆႉဢဝ်လႄႈ။ ဢူၺ်း ဢၢႆႈၸွႆႉ မႃးလႅၼ်ၵိၼ်ငိုၼ်းမႃးလၢႆၵေႃႈ ႁၼ်ဝႆႉၼႃႇၼႃႇ ဢဝ်မႃးပၼ်ၵေႃႈ ပေႃးမႃးပၼ်ၵေႃႈလႆႈ ၵမ်းၵေႃႈလၢတ်ႈၸဝ်ႈဝႆႉ ဢၢႆႈ မႃးမီးဢေႃႈ ဢေႃႈ ၵေႃႈပၼ်ဝႆႉ ၵမ်းၵေႃႈလၢတ်ႈၸဝ်ႈဝႆႉၼႃႇၼႃႇ မႃးထၢင်ႇၵႂႃႇႁႃၼႃႇ ၶႂ်ႈမၼ်းသႂ်ႇၺၢၼ်ႇၵၼ်ၼေႃႈ ဢၢႆႈ ၵမ်းမႃးၺႃးၵိၼ်ဢႃႈ ႁိုဝ်ဝႃႈ ပၢႆႈငၢပ်ႈဝႆႉၵေႃႈလႆႈ မဵဝ်းၵေႃႈဢမ်ႇၸႂ်ႈမေႃႈ ယူႇယူႇမႃးယွၼ်းငိုၼ်းၵၼ်ၼႆ လၢႆလၢႆၼႆႉ ဢၢႆႈလၢႆးသႂ်ၼႆႉၵေႃႈ ၵမ်းငၢပ်ႈမၼ်းမႃးႁေး လူဝ်ႇၸွႆႉၼႆႉ လႃႈလီႈႁဵတ်းၵႅမ်ႈမႂ်း ၺႃးၵိၼ်ၶၼ်မႂ်းယူႇ မႂ်းပႆတူၺ်း ဢၢႆႈၸွႆႉၼႆႉ ဢမ်ႇသူၼ်ႁူဝ်သူၼ်ၸႂ်ယၢင်ႇႁေး မဵဝ်းၵေႃႈဢမ်ႇယဝ်ႉ မႃးၼႆႉ ၼႆႉ ဢၢႆႈလမ်ဝႃႈ ၶီႇလူတ်ႉၶိူင်ႈမႃးႁေး ဢဝ် ဢီႈသင်ၼႆႉမႃး ဢဝ် ႁိုဝ် ၵိုတ်းပႅတ်ႈယဝ်ႉၼႄႇ ယင်းၵႂႃႇၼႆႉမႃး လူတ်ႉၶိူင်ႈဢဝ်ၼႃႇ ၼမ်ႉမၼ်းမူတ်းယဝ်ႉ တူၺ်းမႃးလႄႈ ႁူဝ် ယင်းမူတ်းတႄႉၼႆႉ ၵေႃႈတိုၵ်ႉသႂ်ႇမိူဝ်းၵႆၵၼ်ၼႃႇ ဢၢႆႈၸွႆႉသႂ်ႇပၼ်ၵေႃႈပဵၼ်ႁဵင်ၼႃႇ မၼ်းၸႂ်ႈလၢႆးဢဝ်ၼႃႇ ဢီႈသင်ၼႆႉမႃး တၼ်းမူတ်းဢဝ်ၼႃႇ ၵႅၵ်ႉၵႅၵ်ႉၼႆႉ ယႃႇၸၢင်ႈပဵၼ်ၼႆၼႆႉမႃး လူတ်ႉဢဝ်လႄႈ ယွၵ်ႇၼႃႇႁႃႉတူၺ်း ၵွႆၽၼ်းဢဝ်ႁႃႉတူၺ်းမႃး ၸႂ်ႈလၢႆးၼႆႉ ပေႃးဢမ်ႇၵႂႃႇသႂ်ႇထႅင်ႈၼႆႉ မိူဝ်းထိုင်ႁိူၼ်းလႄႈၼႆႉမႃး လူဝ်ႇဢီးၵႂႃႇဝႃႈ ၵေႃႈၸွႆႉၸွႆႉသႂ်ႇထႅင်ႈဝႃႈ ဝၢင်းသႂ်ႇၵေႃႈပဵၼ်ႁဵဝ်ႈၼႃႇ ပေႃးဢမ်ႇလႅၼ်ႈၸႅတ်ႈၵိၼ်ၵၢၼ်ၵေႃႈလႆႈမႃး ဢၢႆႈၸွႆႉၵေႃႈမၼ်းၼႆလႄႈ ဢၢႆႈလမ်ၵေႃႈ ဢီးလူတ်ႉၶိူင်ႈမၼ်းၼႆႉ မႃးၼႆႉ ၼမ်ႉမၼ်းမူတ်းတႄႉလူး ဢၢႆႈလမ်တႄႉ ဢီးမႃးဝႆႉဢဝ်ၼေႃႈ ၵမ်းၼႆႉတႄႉ မႆႈၺႃးၵိၼ်ယူႇ ဢၢႆႈၸွႆႉၵေႃႈ ထၢႆႇၶႅပ်းႁၢင်ႈမႃးဝႆႉယဝ်ႉ မိူဝ်ႈၵႆႈၼႆႉ မႆႈၺႃးၵိၼ်ၶၼ်မႃးဝႆႉ ၵမ်းၼႆႉတႄႉ ဢၢႆႈၸွႆႉ ၸွႆႉ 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 မႃး မႂ်းသႂ်ႇပၼ်ၵဝ်ႁဵင်ၼႆႉ မိူဝ်ႈၵႆႈၼႆႉ မၼ်းမူတ်းပႅတ်ႈၼႆႉ မၼ်းၸႂ်ႈလၢႆးၼႆႉ မႂ်းလႅၼ်ၵေႃႈယဝ်ႉ ၸွႆႉ ဢမ်ႇလႆႈလႅၼ်လူး မႂ်းၵေႃႈႁၼ်ၼၼ်ႉၼႃႇ ဢၢႆႈ မႂ်းသႂ်ႇထႅင်ႈၵမ်းလူး သႂ်ႇထႅင်ႈၵမ်းမႃး လႆႈၵေႃႈ မႂ်းသႂ်ႇထႅင်ႈၵမ်းတႄႉ မၼ်းတေလႆႈပၼ်ငိုၼ်းထႅင်ႈၼၼ်ႉၼႃႇ ဢၢႆႈၸွႆႉၵေႃႈဝႃႈၼႆ လႆႈၵေႃႈ ယၢပ်ႇသင်ဝႃႈ သႂ်ႇထႅင်ႈၵမ်းၵေႃႈလႆႈၵႃႈ ၵမ်းမႂ်ႇၵေႃႈဢဝ်ႁဵင်ၼေႃႈ ႁဵင်ၵေႃႈလႆႈၵႃႈ ၵေႃႈလႆႈသႂ်ႇပၼ်လႄႈ ယၢပ်ႇသင် ပႂ်ႉတူၺ်း ပႂ်ႉတူၺ်း တႃမႂ်း ပႂ်ႉတူၺ်း မီးတၢင်းၶိုၼ်ႈၼၼ်ႉ မႂ်းဢမ်ႇႁၼ်ၼႆၼၼ်ႉ ပႂ်ႉတူၺ်းလီလီဢႃႈ မႂ်းဝႃႈၵဝ်လႅၼ်မႂ်း ၵဝ်ဢမ်ႇလႆႈလႅၼ်လူးဢၢႆႈ တႃမႂ်းဢမ်ႇတူၺ်းလီလီၵေႃႈလူးဢၢႆႈ မၼ်းႁူဝ်ယူႇ ဢၢႆႈၸွႆႉၵေႃႈဝႃႈၼႆ ၼႄႈ ပီႈလမ်ၵေႃႈ လၢၵ်ႇငိုၼ်းမၼ်းဢွၵ်ႇမႃး တိုၵ်ႉတေဢၢင်ႈၸၢႆႇပၼ်ငိုၼ်းဢၢႆႈၸွႆႉထႅင်ႈယူႇႁေး။ ဢူဝ်ႈ ဢၢႆႈလၢႆးသႂ်ၼႆႉ ႁၼ်ယဝ်ႉ ၵေႃႈၶိုင်ၵၢၼ်ဝႃႈ ဢၢႆႈၸွႆႉၼႆႉ မၼ်းထုၵ်ႇလီပၼ်ငိုၼ်းမူတ်းယဝ်ႉ ဢၢႆႈလမ်။ ၵမ်း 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 ပီႈလမ် ပီႈလမ် တူၺ်းၼႆႉၵွၼ်ႇ တူၺ်းၼႆႉၵွၼ်ႇ ၵမ်းၵွၼ်ႇၼႆႉ တူၺ်းၵၼ်ၼႆႉ ၼႆႉ မိူဝ်ႈပီႈလမ်မႃးတိူမ်းၼမ်ႉမၼ်းမိူဝ်ႈၵၼ်ၼႆႉ ဢၢႆႈၸွႆႉၼႆႉ တူၺ်းလႄႈ ၶႆမွၼ်းသႂ်ႇၺၢၼ်ႇၵၼ်ၼႆႉ ဢၢႆႈၸွႆႉလၵ်ႉဢဝ်သႂ်ႇဝႆႉၼႂ်းတဝ်ႈလူး။ ပီႈသၢင်ႇႁၼ်လူး ဢူဝ်ႈ ဢၢႆႈၸွႆႉၼႆႉႁႃႉ ဢၢႆႈၼႆႉ ၶႂ်ႈလႅတ်းဝႆႉ ၺၢၼ်ႇမိူဝ်ႈၼႆႉၼႆႉ မၼ်းၸႂ်လၢႆးၼႆႉ ဢၢႆႈၵႅၵ်ႉၼႆႉ ထႅင်ႈႁဵင်ၼႆႉၼေႃႈ ထႅင်ႈႁဵင်ၼႆႉ ၵေႃႈမႃးပၼ်မႂ်းဢၢႆႈ မိူဝ်ႈၵႆႈ မႂ်းထၢင်ႇဝႃႈၵေႃႈမီးဢွၵ်းဢေႃၼႆႉ ဢီးပၼ်ၼႃႈၽၢၵ်ႇဢၢႆႈၸွႆႉ မႂ်းထၢင်ႇဝႃႈမီးမႂ်းၵွႆးႁႃႉလႅတ်းဢၢႆႈ ဝႃႈၼႆ ဢၢႆႈၸွႆႉ ၺႃးၵိၼ်ၶၼ်မၼ်း ၺႃးပီႈသၢင်ႇၼႆႉ ဢမ်ႇလႆႈပၼ်ငိုၼ်းမၼ်းထႅင်ႈသေယဝ်ႉ ၶီႇလူတ်ႉၶိူင်ႈဢွၵ်ႇမိူဝ်းၵႂႃႇသေ ဢၢႆႈၸွႆႉၵေႃႈ ဢဝ်ၼႃႈမၼ်းယူႇလူင်းၵႂႃႇႁေယဝ်ႉ။